ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 2 ႁူဝ်ၶေႃႈ လႄႇလဵပ်ႈၵႃႈၼႂ်းထိူၼ်ႇ ၵၼၢၼ်းဢွၼ်ႇ 1 တေႃႇထိုင် 23။ ႁဝ်းဝၢႆႇၶိုၼ်းလႄႈ ဢွၵ်ႇတႃႈပႆတၢင်း ၸွမ်းသဵၼ်ႈတၢင်းပၢင်ႇလၢႆႇဢေႇတုင်ႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးမီးဢမိင်ႉတီႈၵဝ်ၼၼ်ႉလႄႈ လဵပ်ႈလွႆၸိရယူႇ မိူဝ်ႈဝၼ်းၼမ်ၼႃလူင်လၢင်ဢေႃႈ။ ထႃႇဝရႃႉၽြႃးသင်ႇလၢတ်ႈတီႈၵဝ်လႄႈဝႃႈ၊ သူလႄႇလဵပ်ႈလွႆၼႆႉႁိုင်ၼႃႇယဝ်ႉ။ ပေႃးယဝ်ႉ သမ်ႉဝၢႆႇၶိုၼ်းၵႂႃႇၽၢႆႇတၢင်းႁွင်ႇလူးၵွၼ်ႇတႃႉ။ သူလၢတ်ႈတီႈၵူၼ်းတင်းလၢႆလႄႈဝႃႈ၊ သူတၵ်းလႆႈပႆၸွမ်းၵႂႃႇၵႃႈၼႂ်းလႅၼ်လိၼ်မိူင်းပီႈၼွင်ႉသူ ၵူၼ်းမဵဝ်းဢေးသေႃး ဢၼ်ယူႇၵႃႈၼႂ်းမိူင်းၸိရၸိူဝ်းၼၼ်ႉဢေႃႈ။ ၶဝ်ၼၼ်ႉ တၵ်းၵူဝ်ႁႄသူဢေႃႈ။ ပိူဝ်ႈၼႆလႄႈ တူဝ်သူႁဵတ်းသတိတီႈတူဝ်သူတႃႉ။ ယႃႇပေၽိတ်းၵၼ်တင်းၶဝ်လႃးလႃး။ ၶဝ်ဢမ်ႇဢဝ်မိူင်းၶဝ်ၼၼ်ႉပၼ်တီႈသူ။ လိၼ်ဢၼ်တႃႇတိၼ်တၵ်းယဵပ်ႇၵေႃႈ ၵဝ်ဢမ်ႇပၼ်တီႈသူ။ လွင်ႈမၼ်းၸမ်ႉ ၵဝ်ဢဝ်လွႆၸိရပၼ်တီႈဢေးသေႃး ႁႂ်ႈမၼ်းပိူင်ႇဢေႃႈ။ သူတၵ်းလႆႈဢဝ်ငိုၼ်းသိုဝ်ႉဢဝ်တၢင်းၵိၼ်တၢင်းၶူပ်းတီႈၶဝ် ပုၼ်ႈဢၼ်သူတၵ်းၵိၼ်တၵ်းၶူပ်း ဢိၵ်ႇတင်းၼမ်ႉဢၼ်သူတၵ်းသူတ်ႉၼၼ်ႉဢေႃႈ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ ပၼ်တၢင်းလီတီႈသူ ၼႂ်းၵႃႈဢၼ်သူႁဵတ်းသူသၢင်ႈၼၼ်ႉယဝ်ႉ။ မၼ်းၸဝ်ႈႁူႉလွင်ႈတၢင်းဢၼ်သူၵႂႃႇမႃးမႃးၵႃႈၼႂ်းထိူၼ်ႇလူင်ၼႆၼၼ်ႉယူႇဢေႃႈ။ 40 ပီတဵမ်တဵမ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ မီးယူႇလူၺ်ႈၵၼ်တင်းသူလႄႈ သူဢမ်ႇလူဝ်ႇထႅင်ႈၵႃႈသင်လႃးလႃး ဝႃႈၼင်ႇၼႆယဝ်ႉ။ ႁဝ်းၵၢႆၵႂႃႇၵႃႈတီႈႁိမ်းပီႈၼွင်ႉႁဝ်း ၵူၼ်းမဵဝ်းဢေးသေႃး ဢၼ်ယူႇၵႃႈၼႂ်းမိူင်းၸိရၼၼ်ႉသေလႄႈ ၸွမ်းသဵၼ်ႈတၢင်းပၢင်ႇပဵင်း ဢႃႇရႃႇၽႃႇ ဢၼ်လုၵ်ႉၵႃႈတီႈဝဵင်းဢေႇလၢတ်ႈ ဢိၵ်ႇတင်းဝဵင်းဢေႇၸရုၼ်ႇ ၵႃႇပႃႇၼၼ်ႉသေယဝ်ႉ သမ်ႉဝၢႆႇၶိုၼ်းလႄႈ ၸွမ်းသဵၼ်ႈတၢင်းထိူၼ်ႇမေႃႇၽႃႉဢေႃႈ။ ထႃႇဝရႃႉၽြႃးၵေႃႈ မီးဢမိင်ႉတီႈၵဝ်လႄႈဝႃႈ၊ ယႃႇပေယႃႉယုင်ႈမိူင်းမေႃႇၽႃႉ၊ ယႃႇပေတိုၵ်းသိုၵ်းၵၼ်တင်းၶဝ်။ လွင်ႈမၼ်းၸမ်ႉ ၵွပ်ႈပိူဝ်ႈဢၼ်ၵဝ်ဢဝ်မိူင်းဢႃႇရပၼ်တီႈၵူၼ်းမဵဝ်းလေႃးတႃႉ ႁႂ်ႈၶဝ်ပိူင်ႇယဝ်ႉလႄႈ ၵဝ်ဢမ်ႇဢဝ်မိူင်းၶဝ်ၼၼ်ႉပၼ်တီႈသူ ႁႂ်ႈသူပိူင်ႇ။ ၵူၼ်းမဵဝ်းဢေႇမိမ်ႇ ဢၼ်ပဵၼ်ၵူၼ်းဢၼ်ယႂ်ႇၼႃႇလူင်လၢင် ယႂ်ႇၼမ်ၼႃႇသုင်ၼႃႇ မိူၼ်ၸိူင်ႉၼင်ႇၵူၼ်းမဵဝ်းဢႃႇၼၵၼၼ်ႉ ယူႇၵႃႈတီႈမိူင်းၼၼ်ႉလႄႈ မိူဝ်ႈၵွၼ်ႇဢွၼ်ႇၼႆႉၼၼ်ႉဢေႃႈ။ ပိူၼ်ႈမၢတ်ႈၶဝ် ၶဝ်ႈပႃးၵႃႈၼႂ်းၵူၼ်းဢၼ်ယႂ်ႇၼႃႇႁႅင်းၼႃႇ မိူၼ်ၸိူင်ႉၼင်ႇ ၵူၼ်းမဵဝ်းဢႃႇၼၵၼၼ်ႉဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၵူၼ်းမိူင်းမေႃႇၽႃႉတင်းလၢႆ ႁွင်ႉၶဝ်ဝႃႈ ဢေႇမိမ်ႇဢေႃႈ။ မိူဝ်ႈၵွၼ်ႇဢွၼ်ႇၼၼ်ႉ ၵူၼ်းႁေႃႇရိတင်းလၢႆ ယူႇၵႃႈၼႂ်းမိူင်းၸိရဢေႃႈ။ ၵူၼ်းမဵဝ်းဢေးသေႃးတင်းလၢႆ ပုတ်ႈဢဝ်တီႈၶဝ်ၼၼ်ႉလႄႈ ပႄႇၽဵဝ်ႈၶဝ်ပႅတ်ႈသေယဝ်ႉ ယူႇၵႃႈၼႂ်းတီႈယူႇၶဝ် ဢၼ်မိူၼ်ၸိူင်ႉၼင်ႇ ဢၼ်ၵူၼ်းမဵဝ်းဢိသရေးလတင်းလၢႆ လႆႈႁဵတ်းၵႃႈတီႈမိူင်းဢၼ်ထႃႇဝရႃႉၽြႃးပၼ်ၶဝ်ပိူင်ႇၼၼ်ႉဢေႃႈ။ တေႃႈလဵဝ်ၼႆႉ လုၵ်ႉလႄႈ ဢွၼ်ၵၼ်ၶၢမ်ႈၼမ်ႉႁွင်ႈၸေႇရိတ်ႉတႃႉ ဝႃႈၼင်ႇၼႆလႄႈ ႁဝ်းဢွၼ်ၵၼ်ၶၢမ်ႈၼမ်ႉႁွင်ႈၸေႇရိတ်ႉဢေႃႈ။ ၶိင်ႇၵႃႇလမိူဝ်ႈဝၼ်းၼၼ်ႉ ဢဝ်ၸႃႉၸဵမ်ႁဝ်း လုၵ်ႉသေၵႃႈတီႈ ၵႃႇတေႇသပႃႇၼႃႉ ၵႂႃႇတေႃႇထိုင်ႁွတ်ႈ ႁဝ်းၶၢမ်ႈၼမ်ႉႁွင်ႈၸေႇရိတ်ႉ တေႃႇထိုင်ႁွတ်ႈၵူၼ်းသိုၵ်း ၸုမ်းဢွၼ်တၢင်း လႆႈလူႉႁၢႆတၢႆၵႂႃႇ ၵႃႈၼႂ်းၵၢင်မုၵ်ႉၵူၼ်းၸိူဝ်းၵူၼ်း ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးၵိၼ်လႃႇၼၼ်ႉ လႆႈ 38 ပီဢေႃႈ။ ထႃႇဝရႃႉၽြႃး ယဵတ်ႇမိုဝ်းမၼ်းၸဝ်ႈ ယူႇၽၢႆႇၼိုင်ႈတင်းၶဝ် ႁႂ်ႈလႆႈပႄႇၽဵဝ်ႈၶဝ်ပႅတ်ႈသေ ၵႃႈၼႂ်းၵၢင်မုၵ်ႉၵူၼ်းၸိူဝ်းၵူၼ်း တေႃႇထိုင်ႁွတ်ႈထၢမ်ပေႃးၶဝ်လူႉႁၢႆတၢႆၵႂႃႇၼၼ်ႉဢေႃႈ။ ၵူၼ်းသိုၵ်းၸိူဝ်းၼၼ်ႉ လူႉႁၢႆတၢႆၵႂႃႇသေ ၵႃႈၼႂ်းၵၢင်မုၵ်ႉၵူၼ်းၸိူဝ်းၶိူဝ်းၵူၼ်းသေယဝ်ႉ ထႃႇဝရႃႉၽြႃး မီးဢမိင်ႉတီႈၵဝ်လႄႈဝႃႈ၊ ဝၼ်းမိူဝ်ႈၼႆႉ သူတၵ်းလႆႈၶၢမ်ႈလိၼ်ဢႃႇရႃႉ ဢၼ်ပဵၼ်လႅၼ်လိၼ်မိူင်းမေႃႇၽႃႉၼၼ်ႉၵႂႃႇဢေႃႈ။ မိူဝ်ႈဢၼ်သူႁွတ်ႈထိုင်ၵႃႈတီႈႁိမ်းၵူၼ်းမဵဝ်းဢမ်ႇမုၼ်ႇ ၸိူဝ်းၼၼ်ႉၸိုင် ယႃႇပေယႃႉယုင်ႈၶဝ် ယႃႇပေၽိတ်းၵၼ်တင်းၶဝ်လႃးလႃး။ ၵဝ်ဢမ်ႇဢဝ်မိူင်းၵူၼ်းမဵဝ်းဢမ်ႇမုၼ်ႇ ပၼ်တီႈသူ ႁႂ်ႈသူပိူင်ႇ မိူၼ်ၼင်ႇၸိူဝ်းဢၼ်ၵဝ်ပၼ်တီႈၵူၼ်းမဵဝ်းလေႃးတႃႉ ႁႂ်ႈၶဝ်ပိူင်ႇၼၼ်ႉ ဝႃႈၼင်ႇၼႆဢေႃႈ။ မိူင်းၼၼ်ႉၵေႃႈ ပိူၼ်ႈမၢတ်ႈပဵၼ်တီႈဢၼ်ၵူၼ်းႁႅင်းယႂ်ႇၶဝ်ယူႇၼၼ်ႉဢေႃႈ။ ၵူၼ်းဢၼ်ႁႅင်းယႂ်ႇၸိူဝ်းၼၼ်ႉ ၵူၼ်းမိူင်းဢမ်ႇမုၼ်ႇၶဝ်တင်းလၢႆ ႁွင်ႉၶဝ်ဝႃႈ ၸုမ်ႇမိမ်ႇဢေႃႈ။ ၵူၼ်းမဵဝ်းၼၼ်ႉ ပဵၼ်ၵူၼ်းဢၼ်ယႂ်ႇၼႃႇ ၼမ်ၼႃႇ သုင်ၼႃႇ မိူၼ်ၸိူဝ်ႉၼင်ႇ ၵူၼ်းမဵဝ်းဢႃႇၼၵႃႉဢေႃႈ။ ၵူၺ်းၵႃႈ ထႃႇဝရႃႉၽြႃး ယႃႉၶဝ်ပႅတ်ႈသေ ၵႃႈတီႈၽၢႆႇၼႃႈၶဝ်လႄႈ ၶဝ်ပုတ်းယူႇၵႃႈတီႈၼၼ်ႉ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ မိူၼ်ၸိူဝ်ႉၼင်ႇ မၼ်းၸဝ်ႈယႃႉၵူၼ်းႁေႃႇရိတင်းလၢႆပႅတ်ႈသေ ၵႃႈတီႈၽၢႆႇၼႃႈၵူၼ်းမဵဝ်းဢေးသေႃး ဢၼ်ယူႇၵႃႈတီႈမိူင်းၸိရႃႉလႄႈ ပုတ်းတီႈယူႇၶဝ်ၵႃႈတီႈၼၼ်ႉ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉၼၼ်ႉဢေႃႈ။ ၼင်ႇၼၼ်လႄႈ ၵူၼ်းဢႃႇဝိမ်ႇ ဢၼ်ယၢမ်ႈယူႇၵႃႈၼႂ်းဝၢၼ်ႈတင်းလၢႆ တေႃႇထိုင်ႁွတ်ႈဝဵင်းဢႃႇၵႃႇၸႃႉ ၸိူဝ်းၼၼ်ႉၵေႃႈ ၵူၼ်းမဵဝ်းၵပ်ႉတေႃႇရိမ်ႇ ဢၼ်ဢွၵ်ႇသေၵႃႈတီႈဝဵင်းၵပ်ႉတေႃႇ ၸိူဝ်းၼၼ်ႉ ဢွၼ်ၵၼ်ယႃႉပႅတ်ႈလႄႈ ယူႇၵႃႈၼႂ်းတီႈယူႇၶဝ်ၼၼ်ႉဢေႃႈ။ ႁူဝ်ၶေႃႈ ၶုၼ်ႁေႃၶမ်းႁေႇသၽုၼ်ႇ တူၵ်းသုမ်း။ ၵႃႈၼၼ်ႉဢွၼ်ႇ 24 တေႃႇထိုင် 37။ မၼ်းၸဝ်ႈမီးဢမိင်ႉလႆႈဝႃႈ သူဢွၼ်ၵၼ်လုၵ်ႉလႄႈ ဢွၼ်ဢွၵ်ႇတႃႈပႆတၢင်းသေလႄႈ ၶၢမ်ႈၼမ်ႉႁွင်ႈဢႃႇၼုၼ်ႇၵႂႃႇတႃႉ။ ၵဝ်ဢဝ်လႅၼ်လိၼ် သီႇႁုၼ်ႇ ၵူၼ်းဢႃႇမေႃးရိ ဢၼ်ပဵၼ်ၶုၼ်ႁေႃၶမ်းႁေႇသၽုၼ်ႇ ဢိၵ်ႇတင်းလႅၼ်လိၼ်မၼ်း ဢၢပ်ႈပၼ်ၵႃႈၼႂ်းမိုဝ်းသူဢေႃႈ။ ဢွၼ်ၵၼ်ယႃႉသိမ်းဢဝ်လႄႈ တိုၵ်းတေႃးၵၼ်တင်းမၼ်းတႃႉ။ ဝၼ်းမိူဝ်ႈၼႆႉ ၵဝ်တၵ်းတေၸႃႉႁႂ်ႈတၢင်းဢၼ်တူၵ်းၸႂ်ၵွပ်ႈပိူဝ်ႈသူ ဢိၵ်ႇတင်းတၢင်းဢၼ်ၵူဝ်ႁႄသူၼၼ်ႉ ႁွတ်ႈထိုင်ၵႃႈၼိူဝ်ၵူၼ်းမဵဝ်းတင်းလၢႆ ဢၼ်မီးတႂ်ႈၽႃႉၵၢင်ႁၢဝ် ၵူႈတီႈၵူႈလႅၼ် တၵ်းငိၼ်းသတၢင်းသဵင်ၶၢဝ်ႇလွင်ႈသူလႄႈ ႁွတ်ႈထိုင်တၢင်းဢၼ်သၼ်ႇဝႆ ဢိၵ်ႇတင်းတၢင်းဢၼ်ယၢပ်ႇၸႂ်ၽူတ်ႇၸႂ်ၼႃႇလူင်လၢင် ၵွပ်ႈပိူဝ်ႈသူၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵဝ်ၵေႃႈပွႆႇၸႂ်ႉသၢၼ်တမၢၼ်တင်းလၢႆ ဢွၵ်ႇသေၵႃႈတီႈထိူၼ်ႇၵေႇတမုတ်ႉ ၵႂႃႇၵႃႈတီႈသီႇႁုၼ်ႇ ၶုၼ်ႁေႃၶမ်းႁေႇသၽုၼ်ႇသေလႄႈ ဢဝ်တင်းၵႂၢမ်းမိၵ်ႉသႃႇယႃႉ လၢတ်ႈလႆႈဝႃႈ ႁႂ်ႈႁဝ်းၶႃႈလႆႈၽႃႇလတ်း ၵႃႈၼႂ်းမိူင်းၶုၼ်လူင်သေၵမ်း၊ ႁဝ်းတၵ်းၸွမ်းၶုၼ်တၢင်းလူင်ၵူၺ်းၶႃႈဢေႃႈ၊ ဢမ်ႇဝႄႈပိူင်ႈၵႂႃႇၵႃႈတီႈၽၢႆႇသၢႆႉၽၢႆႇၶႂႃၶႃႈ။ ၶၢႆတၢင်းၵိၼ်တၢင်းၶူဝ်းပုၼ်ႈႁဝ်းၶႃႈတၵ်းၵိၼ်၊ ၼမ်ႉဢၼ်ႁဝ်းၶႃႈတၵ်းသူတ်ႉၼၼ်ႉလႄႈ ဢဝ်ငိုၼ်းသေၵမ်း။ ႁႂ်ႈႁဝ်းၶႃႈလႆႈဢဝ်တိၼ်ယဵပ်ႇၵႂႃႇၵႃႈၼႂ်းမိူင်းၶုၼ်လူင် မိူၼ်ၸိူဝ်ႉၼင်ႇၵူၼ်းမဵဝ်းဢေးသေႃး ဢၼ်ယူႇၵႃႈတီႈမိူင်းၸိရႃႇ ဢိၵ်ႇတင်းၵူၼ်းမဵဝ်းမေႃႇၽႃႉ ဢၼ်ယူႇၵႃႈတီႈလိၼ်ဢႃႇရႃႉ ၸိူဝ်းၼၼ်ႉ တေႃႇထိုင်ႁွတ်ႈ ႁဝ်းၶႃႈၶၢမ်ႈၼမ်ႉႁွင်ႈယေႃးတၢၼ်ႇၼၼ်ႉလႄႈ ႁွတ်ႈထိုင်ၵႃႈတီႈမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်းၶႃႈပၼ်ၼၼ်ႉသေၵမ်း ဝႃႈၼႆၵေႃႈ သီႇႁုၼ်ႇ ဢၼ်ပဵၼ်ၶုၼ်ႁေႃၶမ်းႁေႇသၽုၼ်ႇ ဢမ်ႇပၼ်ဢၶႂၢင်ႉတီႈႁဝ်း ႁႂ်ႈႁဝ်းလႆႈၽႃႇလတ်းၵႂႃႇၵႃႈၼႂ်းမိူင်းမၼ်း။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ ႁဵတ်းႁႂ်ႈၸႂ်သၽေႃးမၼ်းၵႅၼ်ႇၶႅင်လႄႈ ႁႂ်ႈႁူဝ်ၸႂ်မၼ်းၵႅၼ်ႇၶႅင် ႁႂ်ႈလႆႈဢဝ်မၼ်းဢၢပ်ႈပၼ်ၵႃႈၼႂ်းမိုဝ်းသူ ၵႃႈၼင်ႇဢၼ်ပဵၼ်မႃးမီးဝႆႉယဝ်ႉ ဝၼ်းမိူဝ်ႈၼႆႉၼၼ်ႉဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈၵဝ်လႄႈဝႃႈ၊ တူၺ်းလူး၊ ၵဝ်ဢဝ်ၸႃႉၸဵမ်ၶုၼ်သီႇႁုၼ်ႇ ဢိၵ်ႇတင်းလႅၼ်လိၼ်မၼ်း ဢၢပ်ႈပၼ်တီႈသူယဝ်ႉ။ ယႃႉသိမ်းဢဝ် ႁႂ်ႈလႆႈၶၢမ်ႇဢဝ်ဢမူၺ်ႇလိၼ်ၼၼ်ႉတႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်သီႇႁုၼ်ႇ ဢိၵ်ႇတင်းၵူၼ်းမၼ်းတင်းသဵင်ႈတင်းလူင် ဢွၼ်ၵၼ်ဢွၵ်ႇမႃး ႁႂ်ႈလႆႈႁပ်ႉတိုၵ်းတေႃးႁဝ်း ၵႃႈတီႈဝဵင်းယႃႇႁတ်ႉဢေႃႈ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်း ဢဝ်မၼ်းဢၢပ်ႈပၼ်တီႈႁဝ်းလႄႈ ႁဝ်းတိုၵ်းတေႃးယႃႉပႅတ်ႈၸႃႉၸဵမ်မၼ်း လုၵ်ႈၸၢႆးမၼ်း ဢိၵ်ႇတင်းၵူၼ်းမၼ်းတင်းသဵင်ႈတင်းလူင်ဢေႃႈ။ မိူဝ်ႈၼၼ်ႉ ႁဝ်းတိုၵ်းဢဝ်ဝဵင်းမၼ်းၵႃႈမီးလႄႈ ယႃႉၽဵဝ်ႈၵူၼ်းယိင်းၵူၼ်းၸၢႆး လုၵ်ႈဢွၼ်ႇတင်းသဵင်ႈတင်းလူင် ၵႃႈတီႈဝဵင်းတင်းလၢႆ ပႅတ်ႈမူတ်းမူတ်းသဵင်ႈသဵင်ႈ တေႃႇထိုင်ႁွတ်ႈထမ်ႈပေႃး ဢမ်ႇၵိုတ်းဢမ်ႇၵႅၼ်ႇဝႆႉ သေၵေႃႉသေၵူၼ်းဢေႃႈ။ ၵူၺ်းၵႃႈ တိရိတ်ႉသၢၼ်ႇ ဢိၵ်ႇတင်းဢုၵ်ႉၸႃႇမၼ်း သိမ်းလႆႈမႃးၵႃႈၼႂ်းဝၢၼ်ႈဝဵင်း ဢၼ်ႁဝ်းတိုၵ်းဢဝ်ၼၼ်ႉ ႁဝ်းဢဝ်ပုၼ်ႈတူဝ်ၸဝ်ႈၵဝ်ႇဢေႃႈ။ ၸႃႉၸဵမ် ဝဵင်းဢႃႇရေႃႇ ဢၼ်မီးၵႃႈတီႈႁိမ်းပၢင်ႇႁူၺ်ႈဢႃႇၼုၼ်ႇ ဢိၵ်ႇတင်းၸႃႉၸဵမ်ဝဵင်းဢႃႇရႃႉ ဢၼ်မီးၵႃႈၼႂ်းပၢင်ႇႁူၺ်ႈၼၼ်ႉ ၵႂႃႇတေႃႇထိုင်ႁွတ်ႈမိူင်းၵိလၢတ်ႈၼၼ်ႉ ဝဵင်းဢၼ်တၼ်းၶူဝ်းယႂ်ႇလႄႈ ႁဝ်းဢမ်ႇပေႉၼႅင်ႇလႆႈၼၼ်ႉ ဢမ်ႇမီးသေဝဵင်း။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်း ဢဝ်ၵႃႈမီး ဢၢပ်ႈပၼ်တီႈႁဝ်းၶႃႈဢေႃႈ။ ၵူၺ်းၵႃႈ ၵႃႈၼင်ႇဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်း ႁႄႉၶႅၼ်ဝႆႉၼၼ်ႉ သူဢမ်ႇလႆႈသုတ်ႉၸပ်းသုတ်ႉၸူး ၵႃႈတီႈလိၼ်ဢၼ်ၶုၼ်မဵဝ်းဢမူၼ်ႇယူႇ ဢၼ်ၸွမ်းႁိမ်းၼမ်ႉႁွင်ႈယၢပ်ႇပုတ်ႇ တင်းဝဵင်းဢၼ်မီးယူႇၵႃႈၼိူဝ်လွႆ ၼိူဝ်ၵုင်းတင်းလၢႆၼၼ်ႉလႃးလႃး။